ၼႂ်းၶၢဝ်းတၢင်း 1 ဝူင်ႈပၢႆၵူၺ်း တီႉၺွပ်းလႆႈ ႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ်မျၢၼ်ႇမႃႇ ဢၼ်ၽိတ်းပၵ်းပိူင် ၸမ်ၸမ် 20 ၵေႃႉ ၼႂ်းဝဵင်းမႄႈသွတ်ႇ လႄႈ ဝဵင်းရၼွင်း။ မႂ်ႇသုင်ၶႃႈ တႆးထီႇဝီႇဢွၼ်ႇလၢႆး ၶၢဝ်ႇငၢဝ်းသဵင်တႆးၶႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈယူႇၶႃႈ။ မိူဝ်ႈဝၼ်းထီႉ 14 လိူၼ်ၸုၼ်ႇ ပီ 2026 မိူဝ်ႈဝႃးပူၼ်ႉမႃး ၸဝ်ႈၼႃႈတီႈၵုမ်းၵမ် ၸႄႈတွၼ်ႈတၢၵ်ႇ လႄႈ ၸႄႈတွၼ်ႈရၼွင်း မိူင်းထႆး လႆႈပိုၼ်ၽၢဝ်ႇၼႄဝႃႈ တီႉၺွပ်းလႆႈ ႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ်မျၢၼ်ႇမႃႇ ဢၼ်ဢမ်ႇထုၵ်ႇပၵ်းပိူင်ဝၢၼ်ႈမိူင်းၼၼ်ႉ ၼမ်ထိုင် 18 ၵေႃႉၼႆယဝ်ႉ။ တႄႇဢဝ်ဝၼ်းထီႉ 5 လိူၼ်ၸုၼ်ႇ တေႃႇထိုင်ဝၼ်းထီႉ 12 လိူၼ်ၸုၼ်ႇ ပီ 2026 ၶၢဝ်းတၢင်း 1 ဝူင်ႈပၢႆၼႆႉ ၸဝ်ႈၼႃႈတီႈၽၢႆႇၸတ်းထတ်းၵူၼ်းၶဝ်ႈမိူင်းလႄႈသင် ၸဝ်ႈၼႃႈတီႈၽၢႆႇၵႂၢတ်ႇလၢင်ႉၽေးၶဵၼ်ယႃႈမဝ်းၵမ်လႄႈသင် လႆႈႁူမ်ႈၵၼ်သေ ဢွၵ်ႇၸတ်းထတ်းပိုၼ်ႉတီႈ တႃႇတေၽဵဝ်ႈမူၺ်ႉယႃႈမဝ်းၵမ် လႄႈ ၵူၼ်းဢၼ်ယူႇၼႂ်းမိူင်းထႆး ဢမ်ႇထုၵ်ႇပၵ်းပိူင်ဝၢၼ်ႈမိူင်းၼၼ်ႉၼႆ တီႉၺွပ်းလႆႈ ႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ်မျၢၼ်ႇမႃႇ ၼမ်ထိုင် 18 ၵေႃႉၼႆယဝ်ႉ။ တီႈဝဵင်းမႄႈသွတ်ႇၼၼ်ႉ ၸဝ်ႈၼႃႈတီႈၶဝ် ၸတ်းထတ်းႁၼ်ၺႃး ႁႅင်းၵၢၼ်ယၢၼ်မိူင်း မိူင်းမၢၼ်ႈ ဢၼ်လၵ်ႉလွမ်ဢဝ်လႅၼ်းယႃႈမႃးၶၢႆ လူၺ်ႈဢမ်ႇလႆႈႁပ်ႉလွင်ႈပၼ်ၶႂၢင်ႉလႄႈ ၸဝ်ႈၼႃႈတီႈၶဝ် ၸင်ႇတီႉၺွပ်းသေ ပၼ်တူတ်ႈတၢမ်ႇၵႂႃႇဝႃႈၼႆ။ မိူၼ်ၼၼ်ၼင်ႇၵဝ်ႇ တီႈၸႄႈဝဵင်းရၼွင်း ၸႄႈတွၼ်ႈရၼွင်း မိူင်းထႆးၼၼ်ႉၵေႃႈ တီႉၺွပ်းလႆႈ ႁႅင်းၵၢၼ်ယၢၼ်မိူင်း မိူင်းမျၢၼ်ႇမႃႇ ထႅင်ႈ 16 ၵေႃႉ။ ၼႂ်းၼၼ်ႉ တႃႇၸဵတ်းၵေႃႉ ပဵၼ်ၵူၼ်းဢၼ်ၵဵဝ်ႇၶွင်ႈၵၼ်တင်းယႃႈမဝ်းၵမ်လႄႈ တႃႇၵဝ်ႈၵေႃႉ ပဵၼ်ၵူၼ်းဢၼ်ဢမ်ႇမီးဝတ်းထုၵ်ႇပၵ်းပိူင်ဝၢၼ်ႈမိူင်း မိူင်းထႆးၼႆလႄႈ ၸဝ်ႈၼႃႈတီႈၶဝ် တီႉၺွပ်းသေ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်ဝၢၼ်ႈမိူင်းမီးၼၼ်ႉ ဝႃႈၼႆၶႃႈ။ လိုၼ်းသုတ်း ၶႂ်ႈယွၼ်းၽၢၵ်ႇထိုင် ပီႈၼွင်ႉၽူႈပၼ်ႁႅင်းထွမ်ႇငိၼ်း တႆးထီႇဝီႇဢွၼ်ႇလၢႆးၶဝ်ဝႃႈ ႁဝ်းၶႃႈယူႇဝၢၼ်ႈပိူၼ်ႈမိူင်းပိူၼ်ႈၵေႃႈ ႁဝ်းဢွၼ်ၵၼ်ယူႇၸွမ်းၼင်ႇပၵ်းပိူင်ဝၢၼ်ႈမိူင်းပိူၼ်ႈမီး ၼင်ႇႁိုဝ်တေဢမ်ႇထုၵ်ႇတၢင်းၸဝ်ႈၼႃႈတီႈၶဝ်တီႉၺွပ်းၼၼ်ႉၼႆ ၶႂ်ႈယွၼ်းၽၢၵ်ႇထိုင်ၵူႈၵေႃႉၼင်ႇၼႆယူႇၶႃႈ။ ငဝ်းၶၢဝ်ႇၼႆႉတႄႉၵေႃႈ ၶႃႈဢဝ်မႃးတီႈၶၢဝ်ႇ BBC Burmese ၼၼ်ႉၶႃႈ။ ၶႃႈႁဝ်း ၸၢႆးဢွၼ်ႇၶိူဝ်းလႅင်း ဢၢၼ်ႇၶၢဝ်ႇၶႃႈ။